ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ်တင်းသဵင်ႈၼႆႉၶႃႈၼေႃႈ။ ၶျွင်ႈတိၵ်ႉတွၵ်ႉ ဢၢႆႇထီႇတႆးၶႃႈႁဝ်း သၼ်လွႆၶႂၢင် ဝဵင်းသဝ်ႁိၼ် ဢမ်ႇၼၼ် ၸၢႆးတွင်းၶိူဝ်းၼႆႉၶႃႈၼေႃႈ။ ယိၼ်းလီတွၼ်ႈႁပ်ႉ တႆးၵေႃႉတႆးသဵဝ်ႇၶဝ် ၵူႈၵေႃႉၵေႃႉၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ တေမီးလွၵ်းလၢႆးၵၢၼ်ၸႂ်ႉ ဢၢႆႇထီႇ ဢီးတီး တွတ်ႉ ဢွတ်ႉ ၼႆႉၶႃႈၼေႃႈ မႃးမွၵ်ႇလၢတ်ႈၼႄ တႆးၵေႃႉတႆးသဵဝ်ႇၶဝ်ၼႆႉၶႃႈၼေႃႈ။ ၵေႃႈမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ တင်းၵေႃႉတီႈႁူႉလႄႈ ၵေႃႉတီႈဢမ်ႇပႆႇႁူႉ၊ ၵေႃႉတီႈႁူႉၵေႃႈ ၶႂ်ႈမႃးႁဵၼ်းႁူႉထႅင်ႈၵေႃႈလႆႈၶႃႈၼေႃႈ။ ၵေႃႉတီႈဢမ်ႇပႆႇႁူႉၼႆႉၵေႃႈ မႃးႁဵၼ်းႁူႉၵႂႃႇတူၺ်းၸွမ်းၵၼ်ၼႆႉၶႃႈၼေႃႈ။ ၵေႃႈႁဵၼ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၶႃႈၵေႃႈႁဵၼ်းၵူၺ်းၼႆႉၶႃႈၼေႃႈ။ ၸွမ်းၼင်ႇတီႈၶႃႈႁူႉၶႃႈမေႃၶႃႈၼေႃႈ။ ၵေႃႈမႃးမွၵ်ႇလၢတ်ႈၼႄၵၼ်ၸိူင်ႉၼၼ်ၶႃႈၼေႃႈ။ ၵေႃႈလွၵ်းလၢႆးတတ်းတေႃႇဝီႇတီႇဢူဝ်ႇလူင်းၼႂ်းတိၵ်ႉတွၵ်ႉၼႆႉၶႃႈၼေႃႈ။ ၵေႃႈတေမႃးမွၵ်ႇလၢတ်ႈၼႄၵၼ်ၶႃႈၼေႃႈ။ ၵေႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်း ၶဝ်ႈၵႂႃႇတီႈပရူဝ်ႇၵရႅမ်ႇမၼ်းၶႃႈၼေႃႈ။ တီႈၸဵင်ႇတၢင်းၼိူဝ်ၼႆႉၶႃႈၼေႃႈ။ ၵေႃႉလႂ်ပႆႇမီးၵေႃႈ ၵႂႃႇလူတ်ႇမႃးဝႆႉၶႃႈၼေႃႈ။ ၵေႃႉလႂ်မီးၵေႃႈ ၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်လႆႈၵၼ်ၼႆႉၶႃႈၼေႃႈ။ ၸိုဝ်ႈမၼ်းဝႃႈ ၶႅပ်ႉၶတ်ႉၼႆႉၶႃႈၼေႃႈ။ CAPCUT ၼႆႉၶႃႈၼေႃႈ။ ၵေႃႈတႄႉၵေႃႈ ၶဝ်ၵေႃႈတႅမ်ႈႁႃၼႂ်း ဢႅပ်ႉသတူဝ်း ဢမ်ႇၼၼ်ၵေႃႈ ပလေးသတူဝ်းၼႆႉၶႃႈၼေႃႈ။ ပေႃးပဵၼ်ဢႅၼ်ႇတရွႆႉၶႃႈၼေႃႈ။ ၵေႃႈတဵၵ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၸဵင်ႇတၢင်းၼိူဝ်ၼႆႉၶႃႈၼေႃႈ။ ပပ်ႉ ၶဝ်ႈမႃးၼႂ်းတၢင်းၼႂ်း တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉတီႈၶဝ်ႁဵတ်းၶၢမ်ႇဝႆႉ တီႈၶဝ်ႁဵတ်းဝႆႉၼႆႉၶႃႈၼေႃႈ။ ၵေႃႈမႃးတီႈတၢင်းၼိူဝ်ၼႆႉၶႃႈၼေႃႈ။ ပရူဝ်ႇၵျႅၵ်ႉမႂ်ႇၼႆႉၶႃႈၼေႃႈ။ ႁဝ်းၵေႃႈတဵၵ်းၵႂႃႇၵၼ်ၼႆႉၶႃႈ။ ပပ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈမႃးလိူၵ်ႈၶလိပ်ႉတီႈႁဝ်းလူဝ်ႇတတ်းတေႃႇၶႃႈၼေႃႈ။ လူဝ်ႇၵႅတ်ႉၶႃႈၼေႃႈ။ ၵေႃႈၶႃႈလိူၵ်ႈဢၼ်ထီႉၼိုင်ႈၶႃႈ။ ပပ်ႉ ၼႆႉၶႃႈၼေႃႈ။ လႄႈၵေႃႈၽိူမ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈလိူၼ်ႈၶႃႈၼေႃႈ။ ႁဝ်းၵေႃႈဢဝ်မိုဝ်းႁဝ်းတဵၵ်းၵႂႃႇၶလိပ်ႉၼႆႉ ၵေႃႈလိူၼ်ႈႁႂ်ႈၼႆႉၶႃႈၼေႃႈ။ ႁဝ်းၶႂ်ႈလႆႈတီႈတႄႇၵႂၢမ်း တႄႇတီႈႁူဝ်ၵႂၢမ်းၵေႃႈလႆႈ တႄႇတီႈၶေႃႈၵႂၢမ်းလႆႈၼႆႉၶႃႈၼေႃႈ။ ႁဝ်းၵေႃႈတဵၵ်းထွမ်ႇတူၺ်းလႆႈၼႆႉၶႃႈၼေႃႈ။ ၶႃႈတေတႄႇၵၼ်ၼႂ်းၵမ်းလဵဝ်ၼႆႉၶႃႈၼေႃႈ။ ၵေႃႈပေႃးႁဝ်းတႄႇၵၼ်ၼႆၼႆႉ မၼ်းတီႈတႄႇမၼ်းၸိူင်ႉၼႆ မၼ်းထူဝ်းႁၢင်ႈၼႆႉၶႃႈၼေႃႈ။ ၵေႃႈႁဝ်းၵႅတ်ႉပႅတ်ႈၶႃႈၼေႃႈ။ ၵႂႃႇတီႈၵိမ်းႁႆးၶႃႈ ပပ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ ပႅင်ႇယႅၵ်ႈၶႃႈ ပပ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ လိူၵ်ႈၽၢႆႇတၢင်းလႂ်ၶႃႈ၊ ႁဝ်းတေပႅတ်ႈၽၢႆႇတၢင်းလႂ်၊ တဵၵ်းၽၢႆႇတၢင်းၼႆႉၶႃႈ ပပ်ႉ ႁဝ်းတေပႅတ်ႈဢၼ်ၼႆႉၶႃႈၼေႃႈ၊ လူပ်ႉ ၼႆႉၶႃႈၼေႃႈ၊ ပပ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ ပႆၵမ်းလဵဝ်ၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတဵၵ်းတီႈၶလိပ်ႉမၼ်းထႅင်ႈၶႃႈ။ ၵမ်းၼႆႉ ႁဝ်းမႃးတီႈၵႄႈၶႆၼႆႉၶႃႈၼေႃႈ၊ ၵႄႈၶႆ ၶွပ်ႇတတ်းၼႆႉၶႃႈၼေႃႈ။ ၶွပ်ႇတတ်း ႁဝ်းၵေႃႈတတ်းၶွပ်ႇမၼ်းၶႃႈၼေႃႈ။ ႁဝ်းတေဢဝ်မွၵ်ႈၵႃႈႁိုဝ်ၶႃႈ၊ ဢဝ်မွၵ်ႈၵႃႈၼႆႉၶႃႈၼေႃႈ။ ၵႅတ်ႉလႆႈမူတ်းၶႃႈၼႃႈ။ ႁဝ်းၵေႃႈဢဝ်ၸွပ်ႇဝႆႉၼႆႉၵေႃႈလႆႈ၊ ဢဝ်တဵမ်တဵမ်ၶႃႈၼေႃႈ။ ႁဵတ်းၼႆၶႃႈၼေႃႈ။ ပပ်ႉ ၼႆၶႃႈၼေႃႈ။ ပေႃးတႄႉၵေႃႈ တႆးသေၶဝ်မေႃၶလိပ်ႉၼႆႉ ႁဵတ်းတိၵ်ႉတွၵ်ႉလႆႈတင်းၼမ်ၶႃႈၼေႃႈ။ ၵေႃႈၼႆၶႃႈ ႁဝ်းၵႅတ်ႉယဝ်ႉၶႃႈၼေႃႈ။ တဵၵ်းၶိူင်ႈမၢႆထုၵ်ႇၵႂႃႇၸိူင်ႉၼႆၶႃႈ။ ပပ်ႉ ၼႆၶႃႈၼေႃႈ။ ႁဝ်းၵေႃႈတေဢဝ်လၢႆၼႃးထီးၶႃႈၼေႃႈ။ ႁဝ်းၵေႃႈတဵၵ်းၶႃႈ ၼႆႉႁဝ်းသင်ၵဵတ်ႇတူၺ်းၵၼ်ၼႆၶႃႈၼေႃႈ။ ဢၼ်ၼႆႉ 58 ဝိ 1 ၼႃးထီး 2 ၼႃးထီးၶႃႈၼေႃႈ။ ႁဝ်းၵေႃႈၼပ်ႉၵႂႃႇတီႈၸဵင်ႇၼႆႉၶႃႈၼေႃႈ၊ တီႈၸဵင်ႇဝီႇတီႇဢူဝ်ႇၶႃႈၼေႃႈ။ ဢဝ်မွၵ်ႈ 3 ၼႃးထီးၼႆႉၶႃႈၼေႃႈ။ တင်းမူတ်းမီး 5 ၼႃးထီး 5 ဝိၶႃႈၼေႃႈ။ ၶႃႈတေဢဝ် 3 ၼႃးထီးၼႆႉၶႃႈၼေႃႈ။ ၼႆႉၶႃႈ 3 ၼႃးထီးယဝ်ႉၶႃႈၼေႃႈ။ ၵမ်းၼႆႉႁဝ်း ထွႆလင်ၶိုၼ်းၵမ်းၶႃႈၼေႃႈ။ ၵေႃႈၵမ်းၼႆႉ ႁဝ်းမႃးတီႈပႅင်ႇယႅၵ်ႈၼႆႉထႅင်ႈၵမ်းၶႃႈၼေႃႈ။ ပႅင်ႇယႅၵ်ႈၶႃႈ ႁဝ်းတေဢဝ်ၽၢႆႇတၢင်းလႂ်ပႅတ်ႈၶႃႈ၊ ၽၢႆႇတၢင်းၼႆႉ ၽၢႆႇတၢင်းၼႆႉၶႃႈၼေႃႈ။ ဢဝ်ၽၢႆႇတၢင်းၼႆႉၶႃႈၼေႃႈ။ ပေႃးၽၢႆႇတၢင်းၼႆႉ ၼပ်ႉဝႆႉ 3 ၼႃးထီးၼႆႉၶႃႈၼေႃႈ။ ပပ်ႉၶႃႈ ၼႆႉၶႃႈၼေႃႈ။ 3 ၼႃးထီး 2 ဝိ ဢၼ်ၼႆႉထႅင်ႈၵမ်းၶႃႈၼေႃႈ။ ပပ်ႉ ၼႆႉၶႃႈၼေႃႈ။ ၼႆႉၶႃႈ တေလႆႈ 3 ၼႃးထီးတဵမ်ၶႃႈၼေႃႈ။ 3 ၼႃးထီးတဵမ် ၵေႃႈမႃးၵေႃႈ တဵၵ်းတီႈၶလိပ်ႉထႅင်ႈၶႃႈ။ ပပ်ႉ ၼႆႉၶႃႈၼေႃႈ။ ႁဝ်းၶႂ်ႈ လရတပ်ႉသဵင်ၼႆႉၶႃႈၼေႃႈ၊ ႁဝ်းၶႂ်ႈၽိူမ်ႉသဵင်ၵေႃႈလႆႈၶႃႈၼေႃႈ။ ၽိူမ်ႉသဵင်ပပ်ႉၼႆႉၶႃႈၼေႃႈ၊ ႁဝ်းၵေႃႈၸတ်းတဵမ် ၵေႃႈမႃးၶႂၢမ်းလဵဝ်ၼႆႉၶႃႈၼေႃႈ၊ ၶူင်း ပၵတိၼႆႉၶႃႈၼေႃႈ၊ ဢဝ်ပၵတိၶႃႈၼေႃႈ။ သုင်သုင်တႅမ်ႈတႅမ်ႈဢဝ်ၶႃႈၼေႃႈ။ ၽၢပ်ႈၶိူၼ်ႈဝႆၼႆႉၶႃႈၼေႃႈ၊ ပိူဝ်ႈပဵၼ်ၽၢပ်ႈၶိူၼ်ႈဝႆ ပိူဝ်ႈၶႂ်ႈၽိူမ်ႉတိူမ်းၸိူင်ႉၼႆ လဵၵ်ႉလဵၵ်ႉၼွႆႉၼွႆႉလႆႈၼႆႉၶႃႈၼေႃႈ။ ၵေႃႈမႃးၶႃႈ တေၵႂႃႇၽိူမ်ႉမႃးပၼ်တီႈတႆးၵေႃႉတႆးသဵဝ်ႇၶဝ်ထႅင်ႈဢိတ်းၼိုင်ႈၼႆႉၶႃႈၼေႃႈ။ ၼႆႉၼႆႉၵေႃႈသွၼ်ၼႃႇၶႃႈၼေႃႈ။ ၵေႃႈသွၼ်ႁႂ်ႈမၼ်းလႆႈၽွၼ်းလီမၼ်းၼမ်ၼမ်ၼႆႉၶႃႈၼေႃႈ။ ၵေႃႈ ၵမ်းၼႆႉၶႃႈ ၵမ်းၼႆႉႁဝ်းတေၸၢမ်းဢဝ် ၸွမ်ပိဝ်တႆးႁဝ်းမႃးသႂ်ႇၼႆႉၶႃႈၼေႃႈ။ ၵမ်ႈၼမ်တီႈၶဝ်ႁဵတ်းလူင်းတိၵ်ႉတွၵ်ႉတီႈၼႆႈ တေပႃးၸွမ်ပိဝ်တႆးၵမ်ႈၼမ်ၼႆႉၶႃႈၼေႃႈ။ ၵေႃႈ မၢင်ၵေႃႉၵေႃႈႁူႉ မၢင်ၵေႃႉၵေႃႈပႆႇႁူႉၼႆႉၶႃႈၼေႃႈ။ ၸၢမ်းပႆႇႁူႉၵေႃႈ မႃးလဵပ်ႈႁဵၼ်းတူၺ်းၸွမ်းၵၼ်ၼႆႉၶႃႈၼေႃႈ။ ၵေႃႈ ဢွၼ်တၢင်းသုတ်း ဢူဝ်ႇဝႃႇလေးၼႆႉၶႃႈၼေႃႈ။ ႁဝ်းတဵၵ်းတီႈ ပိူဝ်ႈမေႃလိၵ်ႈထႆးတႄႉ မၼ်းယၢပ်ႇၶႃႈၼေႃႈ။ ဢူဝ်ႇဝႃႇလေး ဢမ်ႇၼၼ်ၵေႃႈ တူၺ်းၸွမ်းၵၼ်လႆႈၶႃႈၼေႃႈ။ တဵၵ်းၵႂႃႇၵၼ်ၼႃႇၶႃႈ ပပ်ႉၼႆႉၶႃႈၼေႃႈ။ ၽိူမ်ႉဝီႇတီႇဢူဝ်ႇၼႆႉၶႃႈၼေႃႈ။ ၵေႃႈ ႁဝ်းၸွမ်ပိဝ်တႆးမႃးၶႃႈ ပပ်ႉၼႆႉၶႃႈၼေႃႈ။ ၼႆႉၶႃႈၼေႃႈ ၸွမ်ပိဝ်တႆးၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈမႃးလူပ်ႉၶႃႈၼေႃႈ။ မႃးလူပ်ႉပႅတ်ႈၶွပ်ႇမၼ်းၼႆႉၶႃႈၼေႃႈ။ ႁဝ်းၵေႃႈလိူၼ်ႈမႃးၶႃႈ လိူၼ်ႈမႃးၶႃႈၼေႃႈ။ လိူၵ်ႈဢၼ်ၼႆႉၶႃႈၼေႃႈ။ ၶူဝ်ႇမႃႇၶီႇၼႆႉၶႃႈယဝ်ႉၼေႃႈ။ ပိူဝ်ႈဢၢၼ်ႇၽိတ်းဢဝ်ၶႂၢင်းပၼ်ၼႆၶႃႈၼေႃႈ။ ႁဝ်းၵေႃႈလူပ်ႉသီလမ်ၶႃႈၼေႃႈ။ ႁဝ်းၵေႃႈၸၢၼ်ဢၼ်မူၼ်းမူၼ်းၼႆႉၶႃႈၼေႃႈ။ ႁႂ်ႈမႃးပဵၼ်သီလမ်ၸိူင်ႉၼႆၶႃႈၼေႃႈ။ ပပ်ႉၼႆႉၶႃႈၼေႃႈ။ တဵၵ်းၸုတ်ႇသၢမ်ၸုတ်ႇၼႆႉၶႃႈၼေႃႈ။ ႁဝ်းၵေႃႈၶျေႃႉ ၵေႃႈၶျေႃႉၶႃႈၼေႃႈ။ ဢဝ်မႃးၵေႃႈႁႂ်ႈလီၶႃႈ။ ဢၼ်ၼႆႉၵေႃႈဝႆႉမိူၼ်ၵဝ်ႇၸိူင်ႉၼႆၶႃႈၼေႃႈ။ လႄႈၵေႃႈ ႁဝ်းၵေႃႈ ၵူတ်းၶိူင်ႈမၢႆထုၵ်ႇၶႃႈၼေႃႈ။ ႁဝ်းၵေႃႈလိူၼ်ႈၶိုၼ်ႈၶႃႈၼေႃႈ။ တီႈ တဵင်ႈ ႁဝ်းဢမ်ႇလူပ်ႉၵေႃႈလႆႈၶႃႈၼႆႉၼေႃႈ။ ၶႃႈဝႃႈတႄႉ ၵမ်းၶႃႈတေထွႆလင်ၶိုၼ်းၶႃႈၼေႃႈ။ ပပ်ႉ ႁဵတ်းၼႆၵေႃႈလႆႈၶႃႈၼေႃႈ။ ၸွမ်ပိဝ်တႆးႁဝ်းၵေႃႈတေလႆႈ ပိဝ်ၵႂႃႇဝုၼ်ႉဝုၼ်ႉ ႁဵတ်းၼႆၶႃႈၼေႃႈ။ ၼႆၶႃႈၼေႃႈ။ လွၵ်းလၢႆးသႂ်ႇၸွမ်ပိဝ်တႆးႁဝ်း တမ်းပိုတ်ႇတူၺ်းၶႃႈၼေႃႈ။ တႆးတေၶိုၼ်ႈၸိူင်ႉၼႆၶႃႈၼေႃႈ။ ဢဝ်မႃးသုတ်းသုတ်းၵၼ်ၼႆၶႃႈၼေႃႈ။ ဢဝ်ႁိုင်ပဵင်းပဵင်းဝီႇတီႇဢူဝ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ပိူင်ဝၢင်းပႆႇတဵမ်ၼႆၵေႃႈ ႁဝ်းၵေႃႈၶတ်းလွၵ်ႉလႆႈထႅင်ႈၶႃႈၼေႃႈ။ ၶတ်းလွၵ်ႉၼႆၶႃႈၼေႃႈ။ ႁဝ်းမႃးႁႃၶတ်းလွၵ်ႉၶႃႈၼေႃႈ။ ၵေႃႈၼႆၶႃႈ ၶတ်းလွၵ်ႉၼႆၶႃႈၼေႃႈ။ မၼ်းၵေႃႈတေၽိူမ်ႉမႃးပၼ်ထႅင်ႈၶႃႈၼေႃႈ။ ၼႆၶႃႈ။ ပိူင်ပႆႇပေႃးထႅင်ႈၵေႃႈ ၶတ်းလွၵ်ႉထႅင်ႈၶႃႈ။ ပပ်ႉ ႁဵတ်းၼႆၶႃႈၼေႃႈ။ ႁၼ်တေႃႇဝီႇတီႇဢူဝ်ႇႁဝ်းပေႃးတဵမ်ၶႃႈၼေႃႈ။ ၶႃႈၼေႃႈ။ သုတ်းၵၼ်ၼႆၶႃႈၼေႃႈ။ ႁဝ်းတေၵႅတ်ႇပႅတ်ႈဢိတ်းၼိုင်ႈၼႆၶႃႈၼေႃႈ။ ၵေႃႈပပ်ႉၼႆၶႃႈၼေႃႈ။ แบ่งแยก ၼႆၶႃႈၼေႃႈ။ ပပ်ႉ ၽၢႆႇတၢင်းၼႆႉ ပပ်ႉ ၵူၺ်ႈၶယႃႉ လူပ်ႉ ပပ်ႉ ၼႆၶႃႈၼေႃႈ။ လူပ်ႉပၼ်ၼႆထႅင်ႈ ပပ်ႉ ၼႆၶႃႈၼေႃႈ။ တီႈႁူဝ်ၼႆႉ ႁဝ်းလူဝ်ႇၵႆႉလူပ်ႉပၼ်ၶႃႈၼေႃႈ။ ၼႆၶႃႈ ၸွမ်ပိဝ်တႆးႁဝ်းၵေႃႈ တေလႆႈမႃးၼႆၶႃႈၼေႃႈ။ ၼႆၶႃႈ ၸၢမ်းမႃး သင်ဝႃႈႁဝ်းယဝ်ႉၼႆၶႃႈၼေႃႈ။ ဢဝ်ၼႆ မွၵ်ႈ 3 ၼႃးထီးၼႆၶႃႈၼေႃႈ။ ၵေႃႈ ၵမ်းၼႆႉယဝ်ႉယဝ်ႉ ၵမ်းၼႆႉႁဝ်းထွႆလင်ၵႂႃႇၼႃႈၶႃႈၼေႃႈ။ ၵမ်းၼႆႉႁဝ်းၶႂ်ႈသႂ်ႇဢႅပ်ႉၾႅၵ်ႉၶႃႈ ဢႅပ်ႉၾႅၵ်ႉၶႃႈၼေႃႈ။ ပေႃးၶႂ်ႈသႂ်ႇဢႅပ်ႉၾႅၵ်ႉၶႃႈၼေႃႈ ၼႃႈ သတိၵ်ႉၵိူဝ်ႇၼႆႉၶႃႈၼေႃႈ။ သတိၵ်ႉၵိူဝ်ႇၵေႃႈမီးၶႃႈၼေႃႈ။ ၼႆႉၶႃႈ သတိၵ်ႉၵိူဝ်ႇပႅပ်ႇမွၵ်ႇ ပဵၼ်မွၵ်ႇ ပဵၼ်ဢီႈသင်ၶႃႈၼေႃႈ။ ပဵၼ်ႁူဝ်ၸႂ် ပဵၼ်ၼူၵ်ႉ ပဵၼ်ဢီႈသင်ၶႃႈၼေႃႈ။ ၵေႃႈၼႆႉၶႃႈ ပေႃးၶႂ်ႈသႂ်ႇၵေႃႈ ႁဵတ်းၼႆၶႃႈၼေႃႈ။ ပဵၼ် ဢၼ်ၼႆႉပဵၼ်တူဝ်ဢၼ်တူင်ႉၶႃႈၼေႃႈ။ ႁဝ်းၵေႃႈၶျေႃႉလႆႈၶႃႈၼေႃႈ။ ႁဝ်းႁဵတ်းဢၼ်လဵၵ်ႉလဵၵ်ႉၵေႃႈလႆႈၶႃႈၼေႃႈ။ ႁဝ်းၵေႃႈဢဝ်မႃးဝိၼ်ၼိူဝ်ၸွမ်ပိဝ်တႆးႁဝ်း ဢဝ်မႃးၸပ်းဝႆႉၼိူဝ်ၸွမ်ပိဝ်တႆးၼႆၵေႃႈလႆႈၶႃႈၼေႃႈ။ ၵမ်းၶႃႈတေၵႅတ်ႇပႅတ်ႈပၢႆဢိတ်းၶႃႈၼေႃႈ။ ႁိုင်သုတ်းသုတ်း ပဵင်းၶလိပ်ႉၼႆႉၶႃႈၼေႃႈ။ ၵေႃႈၽၢႆႇတၢင်းၼႆႉၶႃႈ ၽၢႆႇတၢင်းၼႆႉၵေႃႈ ၸၼ်ပဵင်းပဵင်းၶလိပ်ႉၼႆႉၶႃႈၼေႃႈ။ ၶႃႈၼေႃႈ။ ၵမ်းၼႆႉ မီးထႅင်ႈၶႃႈၼေႃႈ။ သင်တႄႉၵေႃႈ ၶႃႈလႆႈထႅင်ႈၼႆၶႃႈၼေႃႈ။ တူဝ်လိၵ်ႈၸိူဝ်းၼႆႉၶႃႈၼေႃႈ။ ၵေႃႈ ၵမ်းၼႆႉ ႁဝ်းၸၢမ်းမႃးတူၺ်း ၽိူမ်ႉထႅင်ႈ ဢႅပ်ႉၾႅၵ်ႉ ထႅင်ႈဢၼ်ၼႆၶႃႈၼေႃႈ။ ၼႆၶႃႈ ယဝ်ႉၵေႃႈ ပၼ်းယႃးၵၢတ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ ပဵၼ်ပၼ်းယႃးၵၢတ်ႇၶႃႈၼေႃႈ။ မၼ်းၸင်ႇၶဝ်ႈၵတ်းၼႆၶႃႈၼေႃႈ။ တေမီးႁၢင်ႈမူၺ်တူၵ်း ႁိုဝ် ဢမ်ႇၼၼ်ၵေႃႈ ၼႆၶႃႈ။ ၼႆၶႃႈၼေႃႈ ၶႂ်ႈလႆႈႁၢင်ႈမူၺ်တူၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ သႂ်ႇပႃးၶႃႈၼေႃႈ။ တေၶဝ်ႈၵပ်းပၼ်းယႃးၵၢတ်ႇ။ တၢင်းၼႆႉ ႁဝ်းၵေႃႈ ၸၼ်မႃးပဵင်းပဵင်းၵၼ်ၶႃႈၼေႃႈ။ ၼႆၶႃႈၼေႃႈ ထိုဝ်ဝႃႈလႆႈၼႆၶႃႈၼေႃႈ။ ၵေႃႈတေမီးမူၺ်တူၵ်းၸွမ်းၼႆၶႃႈၼေႃႈ။ လႆႈပၼ်းယႃးၵၢတ်ႇၶႃႈၼေႃႈ။ ၵေႃႈမီးၸွမ်ပိဝ် မီးမွၵ်ႇၵွၼ်ႇၶႃႈၼေႃႈ။ ၼႆၶႃႈၼေႃႈ။ သင်ဝႃႈ မီးထႅင်ႈဢိတ်းဢိတ်းဢွတ်းဢွတ်း ထႅင်ႈတင်းၼမ်ၶႃႈၼေႃႈ။ ၵွႆႈမႃးသပ်းလႅင်းၼႄ မွၵ်ႇလၢတ်ႈၼႄ တႆးၵေႃႉတႆးသဵဝ်ႈၶဝ် ႁဵၼ်းႁူႉၵႂႃႇၸွမ်းၵၼ် ဝၼ်းဢိတ်းဝၼ်းဢွတ်းၼႆၶႃႈၼေႃႈ။ ပိူဝ်ႈတေသွၼ်တင်းမူတ်းၼႆႉ မၼ်းၼမ်ႁႅင်း မၼ်းယၢဝ်းႁႅင်းၼႃႇၶႃႈၼေႃႈ။ ၶႃႈႁဵတ်းၼႂ်းၽူင်း ၶႃႈလူင်းၼႂ်းၽူင်းၵူၺ်းလႄႈ မၼ်းတေပၼ်းထိုၵ်းႁိုင်ႁိုင် မၼ်းဢမ်ႇလႆႈၼႆၶႃႈၼေႃႈ။ ၵေႃႈၵမ်းၼႆႉ ၶႃႈတေ သင်ဝႃႈႁဝ်းယဝ်ႉၵႃႈၼႆႉၼႆၶႃႈၼေႃႈ။ ၵမ်းၼႆႉ ႁဝ်းတေလၢတ်ႈၼႄလၢႆးသဵပ်ႉမၼ်းၼႆၶႃႈၼေႃႈ။ ၵေႃႈၵႃႈၼႆႉၵေႃႈ ၵႆႉၵႆႉလူပ်ႉပၼ်ပႃးၶႃႈၼေႃႈ။ ၵႆႉၵႆႉၼႆၶႃႈၼေႃႈ။ ဢမ်ႇၼၼ် လၢႆးၼမ်ႉမၼ်းတေၸပ်းၵႂႃႇပႃးၼႆၶႃႈၼေႃႈ။ သင်ဝႃႈႁဝ်းယဝ်ႉၵူႈမဵဝ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးသဵပ်ႉၶႃႈၼေႃႈ။ ၵမ်းၼႆႉ တဵၵ်းတီႈဢၵ်ႉသွၼ်တူဝ် ၸီႉၶိုၼ်ႈတၢင်းၼိူဝ်ၼႆႉၶႃႈၼေႃႈ။ တီႈၸဵင်ႇၽၢႆႇၶႂႃမိုဝ်းၼႆႉ တၢင်းၼိူဝ်သုတ်းၼႆႉၶႃႈၼေႃႈ။ ႁဝ်းၸီႉတူဝ်ၼႆႉၶႃႈ တီႈဢၵ်ႉသွၼ်ၸီႉၶိုၼ်ႈၼႆႉၶႃႈၼေႃႈ။ ပပ်ႉၼႆႉၶႃႈၼေႃႈ မၼ်းၵေႃႈတေပၼ်းထိုၵ်းၵႂႃႇပၼ်ၶႃႈၼေႃႈ။ ဢေႃႈ ၵမ်းၼႆႉၵေႃႈတေယဝ်ႉၼႆၶႃႈၼေႃႈ။ ၵေႃႈ ပိူဝ်ႈယဝ်ႉယဝ်ႉၼႆၶႃႈၼေႃႈ။ ၵေႃႈႁဝ်းၵေႃႈတေ သျႄးၵႂႃႇၼႂ်း သျႄးပႆယၢင်းတိၵ်ႉတွၵ်ႉၼႆၶႃႈၼေႃႈ။ ႁဝ်းၵေႃႈသျႄးၵႂႃႇၼႂ်းတိၵ်ႉတွၵ်ႉၶႃႈၼေႃႈ။ ဢၼ်ၼႆႉႁဝ်းၸႂ်ႉဝီႇတီႇဢူဝ်ႇတၢင်းႁိုင်မၼ်း 3 ၼႃးထီးၼႆၶႃႈၼေႃႈ။ ႁဝ်းၵေႃႈသျႄးၵႂႃႇၼႂ်းတိၵ်ႉတွၵ်ႉၶႃႈ။ ၼႆၶႃႈၼေႃႈ။ ပွၵ်ႈပၼ်ၽိူမ်ႉၶႃႈၼေႃႈ၊ တိုၵ်ႉပၼ်ၽိူမ်ႉဝႆႉၶႃႈၼႃႈ။ ၼမ်ႉတဵတ်ႇတႃႇသေႇၼႆၶႃႈၼေႃႈ။ စိတ်ညိုညို စိုင်းမို့မို့ မိုင်းတောင်ပိုင်း ရှမ်းပြည်။ ၵႂႃႇ ပၵတိၶႃႈၼေႃႈ။ ၵႃႈၼႆႉၶႃႈၼေႃႈ ႁဝ်းယႃႇလိုမ်းၶႃႈၼေႃႈ။ เฉพาะฉัน หรือว่าเฉพาะเพื่อน หรือว่าเฉพาะเพื่อนของเรา ၶႃႈၼေႃႈ။ ၼၼ်ႉၼႃႇ ၵူႈၵေႃႉၼႆႉၶႃႈၼေႃႈ ၵူႈၵေႃႉလႆႈႁၼ်ၶႃႈၼေႃႈ။ ၵေႃႈ ၵႃႈၼႆႉၵေႃႈ မိူဝ်ႈတႅမ်ႈၵႃႈၼႆႉၶႃႈၼေႃႈ ယႃႇလိုမ်းသႂ်ႇဝႃႈ သလႅတ်ႉၼႆႉၶႃႈၼေႃႈ။ သလႅတ်ႉၼႆႉ ႁဝ်းၶႂ်ႈဢဝ်တီႈၸိုဝ်ႈသဵင်လင်လင် တူၺ်းၼႆႉၶႃႈၼေႃႈ။ ၸိူင်ႉၼႆၶႃႈၼေႃႈ လွမ်ႁၵ်ႉဝႃႈ သၢဝ်တႆးဝႃႈ သၢဝ်ထႆးယႂ်ႇဝႃႈ တႆးဝႃႈ VICC ၶႃႈၼေႃႈ။ လႄႈၵေႃႈ ၸွမ်ပိဝ်တႆး ၸိူင်ႉၼႆၶႃႈၼေႃႈ ႁဝ်းလူဝ်ႇလႆႈသႂ်ႇဝႃႈ ၸိူင်ႉၼႆၶႃႈၼေႃႈ။ ยกตัวอย่าง คือ RCS ၼႆၶႃႈၼေႃႈ ၵူၼ်းႁူႉၸၵ်း RCS ၼမ်ၶႃႈၼေႃႈ။ လႄႈၵေႃႈ ၵူၼ်းတႅမ်ႈၸိုဝ်ႈ RCS ၵေႃႈၼမ်ၼႆၶႃႈၼေႃႈ။ ႁဝ်းၵေႃႈတင်ႈၶႃႈၼေႃႈ ပိူဝ်ႈႁဝ်းပဵၼ်တႆးၶႃႈၼေႃႈ။ ဢေႃႈ ၼႆၶႃႈ။ သင်ဝႃႈ ထႆးယႂ်ႇၼႆၶႃႈၼေႃႈ။ ထႆး ၼႆၶႃႈၼေႃႈ ပိူဝ်ႈဝႃႈ ထႆးယႂ်ႇၼႆၶႃႈၼေႃႈ ၵူၼ်း 210.M ၼႆၶႃႈၼေႃႈ။ ဢၼ်ၼႆႉပဵၼ် ၵူၼ်းလဵၼ်ႈမၼ်းၼမ်ၶႃႈၼေႃႈ။ ၼႂ်းထႆးလႅၼ်းၼႆၶႃႈၼေႃႈ ထႆးလႅၼ်းၼႆႉ 9 လၢၼ်ႉပၢႆၼႆၵေႃႈ 96 လၢၼ်ႉၼႆၶႃႈၼေႃႈ။ ဢၼ်ၼႆႉ ထႆးယႂ်ႇၼႆႉ 21 လၢၼ်ႉၼႆၶႃႈၼေႃႈ။ ၵေႃႈၼႆၶႃႈ တီႈၵူၼ်းဢၼ်ၼၼ်ႉၼမ်ၶႃႈၼေႃႈ။ ၵေႃႈ ႁဝ်းၵေႃႈတေလႆႈသႂ်ႇဝႃႈ ၸိူင်ႉၼႆၼႆၶႃႈၼေႃႈ မၼ်းတေလႆႈၶဝ်ႈထိုင်ၵူၼ်းတင်းၼမ်လႆႈၼႆၶႃႈၼေႃႈ။ ပိူဝ်ႈဢမ်ႇသႂ်ႇၸိူင်ႉၼႆၵေႃႈ မၼ်းတေၵူၼ်းႁၼ်တေဢေႇၼႆၶႃႈၼေႃႈ။ ဢၼ်လမ်ႇလွင်ႈၶႃႈ မိူဝ်ႈႁဝ်းသႂ်ႇၸိူင်ႉၼႆၶႃႈၼေႃႈ သႂ်ႇလၢႆလၢႆဢၼ်ၵေႃႈလႆႈၶႃႈၼေႃႈ။ တူဝ်သလႅတ်ႉၼႆႉ သူမ်မုတ်ႉဝႃႈ ၶႃႈသႂ်ႇၶႃႈၼေႃႈ လတ်းၶျၢၼ်ၼႆၶႃႈၼေႃႈ။ ဢဝ်ၶႃႈမႃးသႂ်ႇထႅင်ႈ လွမ်ႁၵ်ႉၼႆၶႃႈၼေႃႈ။ ၼၼ်ႉၼႃႇ ၶႃႈမႃးသႂ်ႇထႅင်ႈ သၢဝ်တႆးၼႆၶႃႈၼေႃႈ။ ၼၼ်ႉၼႃႇ ၶႃႈမႃးသႂ်ႇထႅင်ႈ သၢဝ်ထႆးယႂ်ႇၼႆၶႃႈၼေႃႈ။ သႂ်ႇလၢႆလၢႆဢၼ်ၵေႃႈလႆႈၶႃႈၼေႃႈ။ သီႇႁႃႈဢၼ်ၸိူင်ႉၼႆၵေႃႈလႆႈၶႃႈၼေႃႈ။ တေၶဝ်ႈႁႃပိူၼ်ႈလႆႈတင်းၼမ်ၼႆၶႃႈၼေႃႈ။ ပိူၼ်ႈတေႁၼ်ၶလိပ်ႉဝီႇတီႇဢူဝ်ႇတင်းၼမ်ၼႆၶႃႈၼေႃႈ။ ဢၼ်ၼႆႉ ၶႃႈၵေႃႈတေမႃးလၢတ်ႈၼႄ ၵေႃႈထိုင်တီႈၼႆႈၵူၺ်းၶႃႈၼေႃႈ။ ၵေႃႈပိူဝ်ႈလၢတ်ႈယၢဝ်းၵႂႃႇၼႆၵေႃႈ ၶလိပ်ႉမၼ်းတေယၢဝ်းၵႂႃႇတိၵ်းတိၵ်းၼႆၶႃႈၼေႃႈ။ ၵေႃႈပိူဝ်ႈႁဝ်းတႅမ်ႈယဝ်ႉမူတ်းယဝ်ႉၵေႃႈ ႁဝ်းၵေႃႈၽူတ်ႉၵႂႃႇပၵတိၶႃႈၼေႃႈ။ ၵေႃႈၽူတ်ႉၵႂႃႇပၵတိ မိူၼ်ၼင်ႇၸိူင်ႉတႄႉၵေႃႈ ႁဝ်းၶဝ်ၽူတ်ႉၼၼ်ႉၶႃႈၼႃႇၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ ၶႃႈၵေႃႈတေသပ်းလႅင်းၼႄပၼ်ၵႃႈၼႆႉၵွၼ်ႇၼႆၶႃႈၼေႃႈ။ ၵေႃႈၸင်ႇၵွႆႈမႃးသပ်းလႅင်းၼႄပၼ် တႄႉၵေႃႈ တႄႉသေၶႃႈ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ သင်ဝႃႈၵေႃႉလႂ်ဢမ်ႇပွင်ႇၸႂ်ၸိူင်ႉႁိုဝ် ၶႂ်ႈႁူႉၸိူင်ႉႁိုဝ်ၼႆၵေႃႈ ၸွမ်းၼင်ႇတီႈၶႃႈႁူႉ ၶႃႈတေမႃးမွၵ်ႇလၢတ်ႈၼႄပၼ်ၶႃႈၼေႃႈ။ ထၢမ်ၶဝ်ႈမႃးလႆႈၶႃႈၼေႃႈ။ တၢင်းတိၵ်ႉတွၵ်ႉၵေႃႈလႆႈ တၢင်းၾဵတ်ႉပုၵ်ႉၵေႃႈလႆႈ တၢင်းယူႇထုပ်ႉၵေႃႈလႆႈၼႆၶႃႈၼေႃႈ။ ၵေႃႈမႂ်ႇသုင်တႄႉၵေႃႈ တႄႉသေၶႃႈ တင်းသဵင်ႈၶႃႈ။ မႂ်ႇသုင်ၶႃႈ။